မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃႈမႄႈပီႈၼွင်ႉလႄႈ ၸုမ်းၸွႆႈထႅမ်ႁႅင်းၵၢၼ် တိုၵ်းယွၼ်းထိုင်ပလိၵ်ႈ ႁႂ်ႈပၼ်တူတ်ႈတၢမ်ႇၸၢႆးၵွင်ၶမ်း ႁႅင်းၵၢၼ်တႆးၵေႃႉပဵၼ်ၼႃႉၶူၺ်ၵဝ်ႇ ဢၼ်ၶႃႈႁႅမ်လၢၼ်ၸၢႆး ဢွၼ်ႇၸၢႆးၸွမ်ႁၢၼ် ဢႃႇယု 6 ၶူပ်ႇ တၢႆတီႈဝဵင်းၵဵင်းမႂ်ႇၼၼ်ႉ ႁႂ်ႈထိုင်တီႈထိုင်လႅၼ်။ ပူၼ်ႉမႃး မိူဝ်ႈဝၼ်းထီႉ 17 လိူၼ် 8 ပီ 2023 ယူႇတီႈပေႃႈမႄႈပီႈၼွင်ႉလႄႈ ၸုမ်းၸွႆႈထႅမ်ႁႅင်းၵၢၼ် ႁူမ်ႈၵၼ်ဢဝ်ၶပ်းတူဝ် ဢွၼ်ႇၸၢႆးၸွမ်ႁၢၼ် ဢႃႇယု 6 ၶူပ်ႇ မႃးလုမ်းလႃးၶပ်းတူဝ်ဝႆႉတီႈ ဝတ်ႉၵူႇတဝ်ႇ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆးသေ ထိုင်မႃးဝၼ်းထီႉ 19 ယၢမ်းဝၢႆးဝၼ်း ၸင်ႇလႆႈပူၼ်ႉၶပ်းတူဝ် တီႈပႃႇႁဵဝ်ႈသၼ်တိထမ်း။ ၸၢႆးဢွင်ႇၼႅင်ႇဢူး ႁွင်ႉၸၢႆးဢူး ၵေႃႉပဵၼ်ပေႃႈၸၢႆးၸွမ်ႁၢၼ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ဢိင်ၼိူဝ်လွင်ႈၸၢႆးၵွင်ၶမ်း ၶႃႈႁႅမ်လုၵ်ႈၸၢႆးၶႃႈတၢႆ ၸိူင်ႉၼႆၼႆႉ ႁဝ်းၶႃႈပေႃႈမႄႈ တိူဝ်ႉၸႂ်တႄႉၶႃႈ။ တိုၵ်းယွၼ်းထိုင်တီႈပလိၵ်ႈ ၽူႈမီးပုၼ်ႈၽွၼ်း ႁႂ်ႈဢဝ်လွင်ႈပၼ်တၢမ်ႇမၼ်းၸၢႆး ႁႂ်ႈထိုင်တီႈထိုင်လႅၼ်သေၵမ်း ဝႃႈၼႆ။ ယၢမ်းလဵဝ် တူဝ်ၸၢႆးၵွင်ၶမ်း ဢႃႇယု 26 ပီ ႁႅင်းၵၢၼ်တႆးၼႆႉ ထုၵ်ႇပလိၵ်ႈထႆး တီႉၺွပ်းၵုမ်းတူဝ် ယဵတ်ႈၶွတ်ႇဝႆႉတီႈဝဵင်းၵဵင်းမႂ်ႇယဝ်ႉ။ တေယူႇတီႈလုမ်းတြႃးသေ တႅပ်းတတ်းပၼ်တူတ်ႈတၢမ်ႇၵူၺ်း ဝႃႈၼႆ။ ၸၢႆးတႆးထိူၼ်ႇ ၽူႈၸွႆႈထႅမ်ႁႅင်းၵၢၼ်ယၢၼ်မိူင်း ဝဵင်းၵဵင်းမႂ်ႇ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မိူင်းထႆးၼႆႉ ပိူၼ်ႈၵေႃႈမီးၶိုဝ်ႈမီးပေမၼ်းယူႇ၊ တေလႆႈဢဝ်ၸွမ်းၼင်ႇပၵ်းပိူင်ဝၢၼ်ႈမိူင်းပိူၼ်ႈမီးဝႆႉ။ ၵၢင်ၸႂ်ႁဝ်းၶႃႈတႄႉ ၶႂ်ႈဢဝ်လွင်ႈမၼ်းၸၢႆး ႁႂ်ႈထိုင်တီႈသုတ်းၶႃႈ။ ၵွပ်ႈပိူဝ်ႈမၼ်းၸၢႆးမႃးၸေႃး မႃးယွၵ်ႇလႅၼ်ဢဝ်လုၵ်ႈဢွၼ်ႇၵႂႃႇၸိူင်ႉၼႆ။ သင်ဝႃႈလုၵ်ႈဢွၼ်ႇၼႆႉ ႁူႉဝႃႈတေၵႂႃႇတၢႆၼႆ မၼ်းၵေႃႈတေဢမ်ႇၵႂႃႇၸွမ်းၼင်ႇၵဝ်ႇ။ ၸၢႆးၵွင်ၶမ်းၼႆႉ မၼ်းၸၢႆးၸႂ်လမ် ၸၢင်းၵေႃႉပဵၼ်မေးမၼ်းၵေႃႈ မၼ်းလူဝ်ႇၵႂႃႇၸႂ်လမ် ၸၢင်းတီႈမေးမၼ်းၼၼ်ႉၵူၺ်း။ ႁဵတ်းသင်လႄႈ မႃးလူင်းတီႈလုၵ်ႈဢွၼ်ႇ မႃးႁဵတ်းႁၢႆႉတေႃႇလုၵ်ႈဢွၼ်ႇၸိူင်ႉၼႆ မၼ်းဢမ်ႇထုၵ်ႇလီႁဵတ်း။ လုၵ်ႈဢွၼ်ႇဢမ်ႇႁူႉသင်လူး ယွၼ်ႉၼႃႈႁိူၼ်းၶဝ်သွင်ၵေႃႉၼၼ်ႉသေ ဢဝ်လုၵ်ႈဢွၼ်ႇတီႈဢမ်ႇႁူႉသင်သေ မႃးၵဵဝ်ႇၶွင်ႈၸွမ်း လႆႈတၢႆယွၼ်ႉၶဝ်ၸိူင်ႉၼႆၼႆႉ ဢမ်ႇထုၵ်ႇလီပဵၼ်ၶႃႈ ဝႃႈၼႆ။ ၸၢႆးၵွင်ၶမ်း ဢႃႇယု 26 ပီ ႁႅင်းၵၢၼ်တႆးၼႆႉ မၼ်းၸၢႆးႁဵတ်းၵၢၼ်ဝႆႉတီႈႁူင်းငၢၼ်းတီႈၼိုင်ႈ ၼႂ်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ မၼ်းၸၢႆးပဵၼ်ၽူဝ်ၵဝ်ႇ ၼၢင်းမေႇမေႇသေႃႇ ၵေႃႉပဵၼ်ၼွင်ႉယိင်း ၼၢင်းထႅတ်ႉထႅတ်ႉသေႃႇ မႄႈဢွၼ်ႇၸၢႆးၼုမ်ႇႁၢၼ် ဢႃႇယု 6 ၶူပ်ႇၼႆႉ။ ၸၢႆးၵွင်ၶမ်းလႄႈ ၼၢင်းမေႇမေႇသေႃႇၼႆႉ ၽၢတ်ႇၵၼ်လႆႈမွၵ်ႈ 1 လိူၼ်။ ယၢမ်းလဵဝ် ၸၢႆးၵွင်ၶမ်း ၶိုၼ်းမႃးယွၼ်းလီၶိုၼ်းမေးၼၢင်း၊ မေးၼၢင်းဢမ်ႇယွမ်းလီလႄႈ မၼ်းၸၢႆးၸဵပ်းၸႂ်သေ ၸင်ႇဢၢတ်ႇတီႉၺွပ်းဢဝ်လၢၼ်ဢွၼ်ႇ ၵႂႃႇႁဵတ်းႁၢႆႉထိုင်တီႈတၢႆ။ ပိူင်ပဵၼ်မၼ်း မိူဝ်ႈဝၼ်းထီႉ 15 လိူၼ် 8 ပီ 2023 ယၢမ်းဝၢႆးဝၼ်း 3 မူင်းၶိုင်ႈ ၸၢႆးၵွင်ၶမ်း ဢဝ်လူတ်ႉၶိူင်ႈ ၵႂႃႇႁပ်ႉဢွၼ်ႇၸၢႆးၸွမ်ႁၢၼ် တီႈႁူင်းႁဵၼ်းသေ ဢဝ်ၵႂႃႇၶႃႈႁႅမ်တၢႆ ယဵတ်ႈဝႆႉတီႈၼႂ်းႁွင်ႈၼမ်ႉ။ ထိုင်မႃးဝၼ်းထီႉ 16 ၸင်ႇထူပ်းႁၼ်တူဝ်တၢႆ ဢွၼ်ႇၸၢႆးၸွမ်ႁၢၼ်ၼၼ်ႉ တီႈမူႇဝၢၼ်ႈၼမ်ႉၽႄႈ ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ယဝ်ႉၵေႃႈ ပလိၵ်ႈၶဝ် တီႉၺွပ်းလႆႈတူဝ်ၸၢႆးၵွင်ၶမ်း ၼႂ်းဝၼ်းၼၼ်ႉၵမ်းလဵဝ်။ သိုပ်ႇၵႂႃႇၼႆႉ ၶႂ်ႈႁႂ်ႈၽၢႆႇတၢင်းႁူင်းႁဵၼ်းၶဝ် ႁႂ်ႈမီးဝႂ်ႁပ်ႉႁွင်းဝႃႈ ပေႃးဢမ်ႇၸႂ်ႈပေႃႈမႄႈတႄႉ ယႃႇပေပၼ်ႁပ်ႉလုၵ်ႈဢွၼ်ႇႁဝ်းၶႃႈၵႂႃႇလႃးလႃး။ ဢမ်ႇၶႂ်ႈမၼ်းပဵၼ်ၵႂႃႇၸိူင်ႉၼႆထႅင်ႈ။ ၵွပ်ႈပိူဝ်ႈမႆႈၸႂ်လုၵ်ႈဢွၼ်ႇႁဝ်းၶႃႈ ၶႂ်ႈၽၢၵ်ႇထိုင်တီႈႁူင်းႁဵၼ်းၵူႈတီႈတီႈဝႃႈ ၼင်ႇႁိုဝ်လုၵ်ႈဢွၼ်ႇႁဝ်းၶႃႈ ပေႃးတေမီးလွင်ႈႁူမ်ႇလူမ်ႈၼၼ်ႉ ႁႂ်ႈမီးဝႂ်ႁပ်ႉႁွင်းပေႃႈမႄႈလုၵ်ႈဢွၼ်ႇဝႆႉမူတ်းမူတ်း။ သင်ဢမ်ႇၸႂ်ႈပေႃႈမႄႈၼႆ ယႃႇပေပွႆႇၵႂႃႇၸွမ်းၶႃႈ။ ၸၢႆးတႆးထိူၼ်ႇ သိုပ်ႇလၢတ်ႈၼႄၼင်ႇၼႆ။ ဢွၼ်ႇၸၢႆးၸွမ်ႁၢၼ်ၼႆႉ မီးဝႆႉၼွင်ႉၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၸွမ်မိူင်း ဢႃႇယုတိုၵ်ႉမီးယူႇ 2 ၶူပ်ႇပၢႆ 6 လိူၼ်။ ၼၢင်းထႅတ်ႉထႅတ်ႉသေႃႇ လုမ်းလႃးတူၺ်းလူ လူလွမ်လုၵ်ႈဢွၼ်ႇဝႆႉ။ ၵေႃႉပဵၼ်ၽူဝ်မၼ်း ၸၢႆးဢူးသမ်ႉ ၵႂႃႇႁဵတ်းၵၢၼ်လဵၵ်းတႃးသီလႄႈ ၵေႃႇသၢင်ႈသေ ႁႃလဵင်ႉၼႂ်းႁိူၼ်း ဝႃႈၼႆ။ ႁႂ်ႈလုၵ်ႈၶႃႈၼႆႉ ပဵၼ်တူဝ်ယၢင်ႇမၼ်းသေ ပီႈၼွင်ႉႁႅင်းၵၢၼ်တႆးႁဝ်းၶႃႈ ၵူႈတီႈတီႈ ယႃႇပေယုမ်ႇၸႂ်ၽႂ်ငၢႆႈၼႃႇၽႅဝ်ၶႃႈ။ ယဝ်ႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉႁဝ်းၶႃႈ ဢၼ်မႃးၸွႆႈလိူဝ်ႁဝ်းၶႃႈသေ ပႃးသင်ႇၶၸဝ်ႈတင်းမူတ်းၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ၶႃႈဢေႃႈ။ ၸၢႆးဢွင်ႇၼႅင်ႇဢူး ၵေႃႉပဵၼ်ပေႃႈဢွၼ်ႇၸၢႆးၸွမ်ႁၢၼ် သိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် တဝ်ႈလုပ်ႇၸၢႆးၸွမ်ႁၢၼ်ၼႆႉ ဢဝ်မႃးဝႆႉတီႈဝတ်ႉၵူႇတဝ်ႈ တႃႇၶၢဝ်းတၢင်း 100 ဝၼ်းသေ ပေႃးထိုင်မႃးဝၼ်းထီႉ 27 လိူၼ် 11 ပီ 2023 ၸင်ႇတေၽင်လႆႈၶႃႈယဝ်ႉ။ ၶႃႈပဵၼ်ၸၢႆးယွတ်ႈၶမ်းၶႃႈဢေႃႈ။ မႂ်ႇသုင်ၶႃႈ။